ၸိူင်း ႁႅင်းသိူဝ်ၶႅင် တၢင်ႉယၢၼ်းတႅမ်ႈ ၶႅၵ်ႇ တွၼ်ႈ 3။ ၵၢင်ၼႂ်ၸဝ်ႉ ၵႃးဢွၼ်ႇလမ်းၼိုင်ႈ လုၵ်ႉတီႈသီႇပေႃႉသေ ႁေႃႈမႃးတၢင်းၵျွၵ်ႉမႄးယဝ်ႉ။ တီႈၼိူဝ်ၵႃးၼၼ်ႉတႄႉ မီးၵူၼ်းသွင်ၵေႃႉလႄႈ မႃတူဝ်ၼိုင်ႈ။ ၵေႃႉဢၼ်ႁေႃႈၵႃးတႄႉ ပဵၼ်လုင်းၸၢႆးၽဵတ်ႇ၊ ၵေႃႉဢၼ်တိုဝ်းဝႅၼ်ႉမၢၼ်ႇတႃသေ ၶီႇၸွမ်းၽၢႆႇၼႃႈၼၼ်ႉတႄႉ ပဵၼ်မေးမၼ်း ပႃႈမွၼ်းၼႆယဝ်ႉ။ ၵႃးၶဝ်ႁေႃႈမႃးၼိူဝ်သဵၼ်ႈတၢင်းသေ လတ်းၵႄႈႁူၺ်ႈၵႄႈလွႆမႃးယူႇ။ ဝၢႆးသေၶဝ်လတ်းပူၼ်ႉၼႃးမၢၵ်ႇၶေႃမႃး ပႃႈမွၼ်းၸင်ႇဝႃႈ သူဝၢၼ်ႈၼႃးမၢၵ်ႇၶေႃၼၼ်ႉ ၾႆးမႆႈၶမ်ႈဝႃးယူဝ်ႉၼေႃ။ ၽူဝ်မၼ်းၸင်ႇတွပ်ႇဝႃႈ ၸႂ်ႈယူႇၵႂႃႇ၊ ၵူၼ်းဝၢၼ်ႈၶဝ်သူင်ႇသိၼ်းသၢၼ်ဝႆႉယူႇလူး၊ ၵူၼ်းတၢႆၵေႃႈဢၢပ်ႈမီးဢိူဝ်ႈ သူဝႃႈ။ ၶႄႇပဵၼ်ပွႆးတိုၵ်းၵၼ်ယူဝ်ႉ၊ လုၵ်ႈသိုၵ်းၵေႃႈမီးဝႆႉၵမ်ႈၽွင်ႈ ဢမ်ႇၸႂ်ႈႁႃႉၼၼ်ႉ။ ၸႂ်ႈဢိူဝ်ႈ ဝႃႈၼၼ်သေ ၶႃပူႇဢွၵ်ႇ သိုပ်ႇႁေႃႈၵႃးမႃးတၢၼ်ႇတၢၼ်ႇသေ ပႃႈမွၼ်းၸင်ႇဝႃႈ သူၵိုတ်းၵႃးၵမ်ႉလူး၊ ႁဝ်းၶႂ်ႈၽၢႆႈဢွၼ်ႇဢိူဝ်ႈ။ လုင်းၸၢႆးၽဵတ်ႇၵေႃႈ ၵိုတ်းၵႃးပၼ်ႁိမ်းၽင်ႇတၢင်းသေ ၶႃပူႇဢွၵ်ႇလူင်းၵႃးမႃးယဝ်ႉ ၽွင်းမိူဝ်ႈၶႃတိုၵ်ႉၵႂႃႇၽၢႆႈဢွၼ်ႇယူႇၼၼ်ႉ မႃဢီႇၽႅတ်ႉၵေႃႈ ဝႅၼ်လူင်းၵႃးသေ လႄႇႁႃၼူမ်ဢၢႆၸွမ်းႁိမ်းႁွမ်းၼၼ်ႉယူႇ တီႈၼိုင်ႈယဝ်ႉတီႈၼိုင်ႈလႄႈ ၽိူဝ်ႇမၼ်းၽႅဝ်မႃးတီႈယုမ်းဢၼ်ၼိုင်ႈၼၼ်ႉ ဢီႇၽႅတ်ႉႁဝ်ႇယူႇဝူၵ်ႉဝူၵ်ႉယဝ်ႉ။ လုင်းၸၢႆးၽဵတ်ႇၵေႃႈ ၼႅတ်ႈမႃးႁွင်ႉဢီႇၽႅတ်ႉ ဢီႇၽႅတ်ႉမႃးလႄႈ ႁွင်ႉမႃမၼ်းယူႇၵုၵ်ႉၵုၵ်ႉၵေႃႈ ဢီႇၽႅတ်ႉၵေႃႈဢမ်ႇယွမ်းမႃးသေ ႁဝ်ႇယူႇဝူၵ်ႉဝူၵ်ႉယဝ်ႉ။ လုင်းၸၢႆးၽဵတ်ႇၵေႃႈ ႁူႉပွင်ႇဝႃႈ ဢီႇၽႅတ်ႉမႃၶဝ် တိုၼ်းတေႁၼ်သင်သေဢၼ်ဢၼ်ယဝ်ႉၼႆသေ လုင်းၸၢႆးၽဵတ်ႇၵေႃႈ ဝႆႉသတိယႂ်ႇယႂ်ႇသေ ၵႂႃႇၸွမ်းတူၺ်းယဝ်ႉ။ ၽိူဝ်ႇလုင်းၸၢႆးၽဵတ်ႇၵႂႃႇၽႅဝ်တီႈမႃဢီႇၽႅတ်ႉႁဝ်ႇယူႇၼၼ်ႉ လုင်းၸၢႆးၽဵတ်ႇၸင်ႇလႆႈႁၼ်လုၵ်ႈဢွၼ်ႇၵေႃႉၼိုင်ႈ ၼွၼ်းလပ်းဝႆႉယူႇၼႂ်းယုမ်းၼၼ်ႉလႄႈ လုင်းၸၢႆးၽဵတ်ႇၸင်ႇၵႂႃႇပုၵ်းတူၺ်းယဝ်ႉ။ ၸၢႆးဢွၼ်ႇ ၸၢႆးဢွၼ်ႇ လုင်းၸၢႆးၽဵတ်ႇႁွင်ႉယူႇတၢၼ်ႇတၢၼ်ႇၵေႃႈ ၸၢႆးဢွၼ်ႇၼၼ်ႉဢမ်ႇတၵ်ႉသဵင်လႄႈ လုင်းၸၢႆးၽဵတ်ႇၸင်ႇႁၼ်မႅၼ်ႈတီႈႁူဝ်ၶႅၼ်လုၵ်ႈဢွၼ်ႇၵေႃႉၼၼ်ႉ